ၶမ်ႈလိူၼ်မူၼ်း ဝၼ်းဢွၵ်ႇဝႃႇၼၼ်ႉ ၸဝ်ႈ လႄႈ ရႁၢၼ်းၶဝ်တင်းလၢႆ ဢွၼ်ၵၼ်သုတ်ႇမုၼ်း ၽႄႇမဵတ်ႉတႃႇပၼ်ပေႃႈမႄႈ လႄႈ ၼင်ႈသမႃႇထိ။ လွင်ႈၼင်ႈသမႃႇထိသေ သုတ်ႇမုၼ်း ၽႄႇမဵတ်ႉတႃႇပၼ်ပိူၼ်ႈၼၼ်ႉ ပဵၼ်ၵုသူဝ်ႇဢၼ်ႁႅင်းယႂ်ႇၼႃႇ။ ၵုသူဝ်ႇတၢင်းလီၼၼ်ႉ တေၵႂႃႇထိုင်တူဝ်မႄႈၸဝ်ႈ လႄႈ ဢွၼ်ဢဝ်မၼ်းၼၢင်း ၵႂႃႇထိုင်တီႈသုၶတိၵတ်းယဵၼ်။ ႁဝ်းတေဢွၼ်ႁွင်ႉဢဝ်ရႁၢၼ်းၶဝ်တင်းသဵင်ႈ မႃးၼင်ႈသုတ်ႇမုၼ်းၽွမ်ႉၵၼ်သေ ၽႄႇမဵတ်ႉတႃႇပၼ်ပေႃႈမႄႈၶဝ်ဢေႃႈ။ ပႅၵ်ႉသမ်ႉဝႃႈ ပေႃႈမႄႈၶဝ်တေမီးယူႇ ဢမ်ႇၼၼ်တၢႆယဝ်ႉ။ ၸဝ်ႈႁဝ်းမီးမဵတ်ႉတႃႇယႂ်ႇၼမ်တႄႉၶႃႈ။ ၸဝ်ႈႁဝ်းဢွၼ်ဢဝ်ႁဝ်းၽွမ်ႉႁူမ်ႈၵၼ်။ ၾႆးတဵၼ်းၼိုင်ႈလႅမ်ႈၼႆႉ ဢဝ်ၵႂႃႇၸပ်းတဵၼ်းလႆႈထႅင်ႈလၢႆလႅမ်ႈဢေႃႈ။ မၼ်းဢမ်ႇႁဵတ်းႁႂ်ႈသၢႆႁိူဝ်ႈလႅင်းၼၼ်ႉ ယွမ်းလူင်း၊ ၵူၺ်းၵႃႈ မၼ်းတေႁိူဝ်ႈလိူဝ်ထႅင်ႈ။ တင်းသိူဝ်းၵေႃႈ လူဝ်ႇမေႃၸႅၵ်ႇၽႄၵၼ်ၸိူင်ႉၼႆယဝ်ႉ။